မႂ်ႇသုင်ၶႃႈ။ ၼႆႉၵေႃႈပဵၼ်ပီမႂ်ႇလႄႈ ဢမ်ႇႁူႉဝႃႈတေၵႂႃႇလႂ် ယူႇႁွင်ႈၵေႃႈ တေႁဵတ်းၵိၼ်တၢင်းၵိၼ်ၼႆၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈတေႁဵတ်းၵိၼ်ၽၵ်းၸွၵ်းၼႆၶႃႈ။ ၼႆႉၵေႃႈ ႁဝ်းၶႃႈလိူၵ်ႈၽၵ်းမီႇလႄႈ ပႆတွင် ဢၼ်ၵႂႃႇၵဵပ်းမႃးယဝ်ႉၼႆၶႃႈၼႃႇ။ ပႆတွင် ၽၵ်းမီႇ တႄႉ သိုဝ်ႉမႃးတီႈၵၢတ်ႇၶႃႈ။ ဢၼ်ၼႆႉၵေႃႈ ဢဝ်ၸွႆႈၵၼ်လိူၵ်ႈ ၼၼ်ႉၶႃႈၼႃႇ။ တတ်းႁူဝ်မၼ်းဢွၵ်ႇသေ ၸွႆႈၵၼ်လိူၵ်ႈ ယဝ်ႉၵေႃႈ မႃးသွႆးၶႃႈ။ သွႆးပဵၼ်ပွတ်းပဵၼ်ပွတ်းၼႆၶႃႈၼႃႇ။ ယဝ်ႉၵေႃႈ ပႅင်ႈၸိူဝ်းၼႆႉၵေႃႈ တေမီးပႅင်ႈၶဝ်ႈၸဝ်ႈ လႄႈ ပႅင်ႈၶဝ်ႈၼဵဝ်ၼႆၶႃႈၼႃႇ။ ၼႆႉၵေႃႈ ႁဝ်းၶႃႈသိုဝ်ႉမႃးတႄႉ ၽၵ်းမီႇၵေႃႈ 1 လူဝ်ႇ ယဝ်ႉၵေႃႈ ပႅင်ႈၶဝ်ႈၸဝ်ႈၵေႃႈ ၼိုင်ႈထူင် ၶဝ်ႈၼဵဝ်ၵေႃႈ တေသႂ်ႇယူႇၶိုင်ႈထူင်ၼႆၶႃႈၼႃႇ။ ယဝ်ႉၵေႃႈ တေမီးၼမ်ႉမၼ်းဢိတ်းၼိုင်ႈ လႄႈ ၼမ်ႉသႂ်ႇပၼ်တင်း ၼမ်ႉဢိတ်းၼိုင်ႈၼႆၶႃႈ။ ဢၼ်မိူတ်ႈမၼ်းၸိူဝ်းၼႆႉတႄႉ မၼ်းၵေႃႈတေမီးၵိူဝ်သေ ၽွင်ဝၢၼ်သေ ၸိူင်ႉၼၼ်ၵူၺ်းၶႃႈ။ ယဝ်ႉၵေႃႈ တေသႂ်ႇပႃးၶမိၼ်းဢိတ်းဢွတ်းၼႆၶႃႈၼႃႇ။ ၽွင်လိူင်လိူင်ၼႆႉၵေႃႈ ပဵၼ်ၽွင်ၶမိၼ်းၵူၺ်းၶႃႈ။ မၼ်းၵေႃႈမိူၼ်ႁဵတ်းၽၵ်းၼၼ်ႉၶႃႈၼႃႇ။ ႁဝ်းၶႃႈၵျိူၵ်ႈၸိူဝ်ႉၵေႃႈ ႁဝ်းၶႃႈသႂ်ႇ မိူတ်ႈပၼ်ႁႂ်ႈမၼ်းပေႃးထိုင်ၼၼ်ႉၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈတေသႂ်ႇပႃးၼိူဝ်ႉမူၼႆၶႃႈ။ ၼိူဝ်ႉမူတႄႉ သႂ်ႇၵေႃႈလႆႈ ဢမ်ႇသႂ်ႇၵေႃႈလႆႈၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶႃႈတေသႂ်ႇၼမ်ႉသေ ၵူၼ်းၵူၼ်းၼႆၶႃႈ။ မၼ်းၵေႃႈတေၼဵဝ်ၼဵဝ်ယူႇ ႁဵတ်းၼႆၶႃႈၼႃႇ။ ပေႃးလႆႈမႃးယဝ်ႉၵေႃႈ ႁဝ်းၶႃႈတေမႃးႁေႃႇၼႂ်းပႆတွင်ၼႆၶႃႈ။ ပေႃးၽွင်းယၢမ်းႁဝ်းၶႃႈမႃးႁေႃႇၼႂ်းပႆတွင်ၼႆႉၼႆ ႁဝ်းၶႃႈလူဝ်ႇၵႂႃႇတင်ႈဝႆႉပၼ်ၼမ်ႉ ႁႂ်ႈမၼ်းမႆႈမႆႈၼၼ်ႉၶႃႈၼေႃႈ၊ ႁႂ်ႈမၼ်းတေၸူဝ်းလႆႈၵိၼ်ၼၼ်ႉၶႃႈၼေႃႈ။ ဢၼ်ႁဝ်းပႂ်ႉႁေႃႇၼႆႉၵေႃႈ ႁဝ်းၶႃႈၵႂႃႇတင်ႈဝႆႉၼမ်ႉၼၼ်ႉၶႃႈၼေႃႈ၊ ႁဝ်းၶႃႈတေမႃးၼိုင်ႈဢဝ်ၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈတေမႃးႁေႃႇ ႁေႃႇသေသႂ်ႇၼႂ်းမေႃႈၼႆႉၶႃႈၼႃႇ။ မေႃႈတႂ်ႈမၼ်းတႄႉ ႁဝ်းၶႃႈသႂ်ႇၼမ်ႉသေတင်ႈဝႆႉယဝ်ႉၶႃႈၼႃႇ။ ပေႃးဝႃႈႁဝ်းႁေႃႇယဝ်ႉ ၼမ်ႉမၼ်းၼိူဝ်ၵဵင်းၵေႃႈ မၼ်းတေလိူတ်ႇၼၼ်ႉ မၼ်းၵေႃႈတေၸူဝ်းလႆႈၵိၼ်ၼၼ်ႉၶႃႈၼေႃႈ။ ပႅင်ႈၼႆႉတႄႉ ႁဝ်းတေမႃးၼွၵ်ႈ တေပႂ်ႉတူၺ်းၼၼ်ႉၶႃႈၼေႃႈ။ သႂ်ႇၼမ်ႉမွၵ်ႈၵႃႈႁိုဝ်ၼႆၵေႃႈ ႁဝ်းၵေႃႈၶႅင်ႈဢဝ်ၼၼ်ႉၶႃႈၼႃႇ။ ႁႂ်ႈမၼ်းပေႃးၼဵဝ်ၼဵဝ် ပေႃးႁေႃႇယဝ်ႉ ယႃႇႁႂ်ႈမၼ်း ႁႂ်ႈႁေႃႇငၢႆႈၼၼ်ႉၶႃႈၼႃႇ။ မၼ်းၵေႃႈ ပေႃးသႂ်ႇ တၵ်းသႂ်ႇၶဝ်ႈမုၼ်းၼေႃႈ ႁေႃႇယဝ်ႉၵေႃႈ ႁဝ်းၶႃႈတေသႂ်ႇပၼ်ၼိူဝ်ႉမူၼိုင်ႈၵွၼ်ႈ ယဝ်ႉၵေႃႈ ႁဝ်းၶႃႈတေႁေႃႇႁႂ်ႈၼႆၶႃႈ။ ၸွၵ်းၸိူဝ်းၼႆႉတႄႉ ၵမ်ႈၼမ်ၼမ်တႄႉ တေပဵၼ် မိူင်းတႆးတင်းပွတ်းၸၢၼ်းၶဝ်ၸိူဝ်းၼႆႉ ႁဵတ်းၵိၼ်ၼမ်ၶႃႈၼေႃႈ။ တၢင်းပွတ်းႁွင်ႇပွတ်းဢွၵ်ႇၶဝ်ၸိူဝ်းၼႆႉတႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈတႄႉ ယူႇတၢင်းပွတ်းၸၢၼ်းလႄႈ ၵႆႉၵႆႉလႆႈႁဵတ်းၵိၼ်ယူႇၶႃႈၼေႃႈ။ မၢင်ၸိူဝ်းမၢင်တီႈၵေႃႈ တေႁွင်ႉဝႃႈၽၵ်းႁေႃႇ၊ မၢင်တီႈၵေႃႈ ၶဝ်တေႁွင်ႉၽၵ်းၸွၵ်းၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁေႃႇယဝ်ႉယဝ်ႉၼႆ ၼိူဝ်မၼ်းၸိူဝ်းၼႆႉ ႁဝ်းတေဢဝ်ပႆတွင်ႁူမ်ႇႁူမ်ႇဝႆႉပၼ်ၶႃႈၼႃႇ။ ၼႆၶႃႈ ႁဝ်းၶႃႈတင်ႈၼမ်ႉဝႆႉယဝ်ႉယဝ်ႉၶႃႈၼႃႇ။ ၼမ်ႉလိူတ်ႇၵေႃႈ ႁဝ်းၶႃႈမႃးတင်ႈမေႃႈမၼ်းၼႆႉ မႅၼ်ႈဢဝ်ၵမ်းလဵဝ်ၶႃႈၼႃႇ။ ယဝ်ႉၵေႃႈ ႁဝ်းၵေႃႈၼင်ႈပႂ်ႉၼႆၵေႃႈ မၼ်းၵေႃႈလၢႆႈမႃးယဝ်ႉၶႃႈၼႃႇ။ ၼႆ ပေႃးသုၵ်းယဝ်ႉ ၼႃႈတႃမၼ်းတေမိူၼ်ၼႆၶႃႈ။ ဢၼ်ၵၢပ်ႈမၼ်းၸိူဝ်းၼႆႉၵေႃႈ တေမီးၽၵ်းၸီး ၽၵ်းႁေႃၶူဝ်ႈၸိူဝ်းၼႆႉၶႃႈ။ ယဝ်ႉၵေႃႈ မၢၵ်ႇၽိတ်ႉသွတ်ႉၶႃႈၼႃႇ။ ႁဝ်းၶႃႈမႃးၵူၼ်းလေႃးၵၼ်ႁဵတ်းၼႆသေ တင်းၽၵ်းၸီးမၼ်းၵေႃႈ ၵိၼ်ၶႅမ်ႉၼႃႇတႄႉၶႃႈၼႃႇ။ တၢင်းၵိၼ်လဵၼ်ႈၶႃႈၼႃႇ။ ၼႆႉၵေႃႈပဵၼ်တၢင်းၵိၼ်တႆးဢၼ်ၼိုင်ႈၶႃႈၼႃႇ။